မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း ၵူႈၵေႃႉ ၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶဝ်ႈမႃးၼႂ်းဝၼ်းထီႉ 21 ၼႆၶႃႈၼေႃႈ လိူၼ်ထူၼ်ႈ 5 2026 ၼႆၶႃႈၼေႃႈ။ ၶႃႈႁဝ်း ၸၢႆးဝၼ်း ႁွင်ႉဢၢၼ်ႇၶၢဝ်ႇတႆးၵူႈလွင်ႈၼေႃႈ ၶၢဝ်ႇၶိုၵ်ႉတွၼ်းၼၼ်ႉၼႆၶႃႈၼေႃႈ။ ဝၼ်းၼႆႉ ၶႃႈၵေႃႈ ၸင်ႇမႃးမီးတင်းႁူဝ်ၶေႃႈၶၢဝ်ႇ ၶေႃႈၼိုင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၶၢဝ်ႇတီႈဢၼ်တၢင်ႇမိူင်းၼႆၶႃႈၼေႃႈ ၶၢဝ်ႇဢၼ်တၢင်ႇဝၢၼ်ႈတၢင်ႇမိူင်း ဢၼ်ပဵၼ်တီႈတိုၵ်းတီႈယိုဝ်းၵၼ်ယူႇၼႆၶႃႈၼေႃႈ။ ၶႃႈၸင်ႇလႆႈမႃးဢဝ်ႁူဝ်ၶေႃႈၶၢဝ်ႇၼႆႉၼႆၶႃႈၼေႃႈ တေလႆႈမႃးတေႃႉတႆႇလၢတ်ႈၼႄၼႃႇ ႁႂ်ႈၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၵေႃႉၵူႈၵူၼ်း ပေႃးလႆႈႁူႉလႆႈႁၼ်ဝႃႈ ၶၢဝ်ႇငၢဝ်းမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၶၢဝ်ႇၵၢင်ဝၢၼ်ႈၵၢင်မိူင်း ၶၢဝ်ႇတီႈတၢင်ႇဝၢၼ်ႈတၢင်ႇမိူင်း တီႈပိူၼ်ႈတိုၵ်းၵၼ်ယိုဝ်းၵၼ်ၼႆႉၼႆၶႃႈၼေႃႈ။ တေႃႈလဵဝ်ၼႆႉ ႁူဝ်ၶေႃႈၶၢဝ်ႇ တီႈဢၼ်ၶႃႈလႆႈ တေမႃးဢၢၼ်ႇၼႆႉၵေႃႈ ပဵၼ်ႁူဝ်ၶေႃႈၶၢဝ်ႇတီႈဝႃႈ တေႃႈလဵဝ်ၼႆႉ ဢိတ်ႇသရေးၼႆၶႃႈၼေႃႈ ဢိတ်ႇသရေးၵေႃႈ ၼႂ်းၸုမ်းမုၵ်ႉၸုမ်း ႁိုဝ်ဝႃႈ ၼႂ်းၵွင်တပ်ႉၼႆၶႃႈၼေႃႈ ဢဵၼ်ႁႅင်းတီႈယႂ်ႇၼႆၶႃႈၼေႃႈ လႆႈမီး ၶေႃႈပိုၼ်ၽၢဝ်ႇၼႆၶႃႈၼေႃႈ ႁိုဝ် ၶေႃႈပၢင်ၵုမ် ဢုပ်ႇဢူဝ်းၵၼ်ၼႆၶႃႈၼေႃႈ ပိူဝ်ႈတႃႇတေတႅမ်ႈၼႆၶႃႈၼေႃႈ တႃႇတေတႅမ်ႈ တႃႇတေႁပ်ႉမိုဝ်း တႃႇတေတိုၵ်းဢီႇရၢၼ်းၶိုၼ်းၼၼ်ႉ ၼႂ်းလွပ်ႈမႂ်ႇမႂ်ႇၼႆႉၼႆၶႃႈၼေႃႈ။ လွပ်ႈမႂ်ႇမႂ်ႇၼႆႉ တေမီးတႅမ်ႈဝႆႉၼႆၶႃႈၼေႃႈ ဢႃႇဝုတ်ႉလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ ဢၼ်တႅမ်ႈဝႆႉတင်ႈတႄႇ မိူဝ်ႈလဵဝ်ၼႆႉၵႂႃႇၼႆၶႃႈၼေႃႈ။ ပေႃးတၢင်းၼႃႈၼႆႉ ႁဝ်းတွင်ႈတႅမ်ႈဝႆႉႁႂ်ႈၽွမ်ႉၼႆၶႃႈၼေႃႈ ပိူဝ်ႈတႃႇတေလႆႈၵႂႃႇယိုဝ်းၵၼ်တိုၵ်းထႅင်ႈၵမ်းၼိုင်ႈၼႆၶႃႈ တေၸႂ်ႉ ႁိူဝ်းဝိၼ်ႁႃႉ ၼၼ်ႉၵေႃႈတေၸႂ်ႉ ၵႃးလဵၵ်း ၵႃးၵၢပ်ႇလဵၵ်းလူင်ႁႃႉ ၼၼ်ႉၵေႃႈတေၸႂ်ႉ လၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ဢၼ်ယႂ်ႇ ဢၼ်တၼ်းတီႈသုတ်း တၼ်းတီႈသမႆၼႆႉ ဢၼ်လမ်းတီႈသမႆတီႈသုတ်းၼႆႉ ဝၼ်းၵမ်းထၢႆႇၶႃႈၼေႃႈ ဢၼ်ၶႅၼ်ႇၵျႃႉ လုင်းလႅၼ်တီႈသုတ်းၼႆၶႃႈၼေႃႈ ၵေႃႈတႅမ်ႈဝႆႉၼႃႇ တႅမ်ႈႁပ်ႉမိုဝ်း ပိူဝ်ႈတႃႇတေ ၶဝ်ႈလေႃႇတိုၵ်း ဢၼ်တေယိုဝ်းထႅင်ႈၼႂ်းမိူင်းဢီႇရၢၼ်းၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ တႅမ်ႈဝႆႉ ၵူႈၸိူဝ်ႉၵူႈမဵဝ်း မၢၵ်ႇမိုဝ်းၸိုၼ်းယၢမ်း ၵွင်ႈၵၢင်ႇလၢၵ်ႈၼၢၵ်ႈၼႆၶႃႈၼေႃႈ ဢၼ်ၶႅင်ၵႅင်ႇ ဢၼ်ႁႅင်းၼၼ်ႉၼႆၶႃႈၼေႃႈ။ ဢိတ်ႇသရေးၼၼ်ႉ လႆႈမီးၵၢၼ်တႅမ်ႈမိုဝ်းၽွမ်ႉ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ လၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ဢၼ်ဢိတ်ႇသရေးလႆႈတႅမ်ႈဝႆႉၼႆႉၼႆၶႃႈၼေႃႈ တီႈတၢင်းဢၼ်သႁရတ်ႉပိူၼ်ႈလႆႈၸွႆႈလိူဝ်မႃးပၼ်ၼၼ်ႉၼႆၶႃႈၼေႃႈ လႆႈမီးၵၢၼ်ယၢႆႉယုၵ်ႉၵႂႃႇတီႈဢၼ်ၵႂႃႇတီႈဢၼ်တေယိုဝ်းလႆႈမႅၼ်ႈတီႈလီၼၼ်ႉၼႆၶႃႈၼေႃႈ။ ယုၵ်ႉၵႂႃႇယၢႆႉၵၼ်ပဵၼ် တႃႇမွၵ်ႈ 6,000 ပၢႆ 6,000 ပၢႆမဵဝ်းၼႆၶႃႈဝႃႈ 6,000 လမ်းၼႆၶႃႈဝႃႈ ပေႃးပဵၼ်ၵႃးၵၢပ်ႇလဵၵ်းၼႆၵေႃႈ 6,000 ၵႂႃႇလမ်းၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ႁိူဝ်းဝိၼ်ဝႃႈ ပဵၼ်လၢၵ်ႈၼၢၵ်ႈ ၶိူင်ႈၵွင်ႈတၢင်ႇ ဢၼ်ႁႅင်း ဢၼ်ယႂ်ႇယႂ်ႇၼၼ်ႉၼႆၶႃႈၼေႃႈ လႆႈယၢႆႉၵႂႃႇဝႆႉတီႈဢၼ်ၶိုၵ်ႉတွၼ်း ဢၼ်ၶႅမ်ႉမၼ်းၼႃႇ ပိူဝ်ႈတႃႇတေယိုဝ်းလႆႈၼႃႇ ပိူဝ်ႈတႃႇတေၶဝ်ႈပႆ ပဵၼ်ဢဵၼ်ႁႅင်း ႁႂ်ႈတေၸွႆႈတၢင်းဢမေႇရိၵၢၼ်ႇၼႆႉၵေႃႈ တေယိုဝ်းၶဝ်ႈၵႂႃႇၼႂ်းမိူင်းဢီႇရၢၼ်းၼႆႉ ႁႂ်ႈမၼ်းပေႃးၶႅမ်ႉလႄႈ ႁႂ်ႈမၼ်းပေႃးသေၶျႃႇ ႁႂ်ႈမၼ်းၼႄႉၼွၼ်းၼၼ်ႉၼႆၶႃႈၼေႃႈ။ ၵေႃႈလႆႈမီးၵၢၼ်တႅမ်ႈဝႆႉ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ ၽူႈၼမ်း ၽူႈဢၼ်ဢွၼ်ႁူဝ်လႄႈ ၵွင်တပ်ႉဢၼ်ယႂ်ႇၼႆၶႃႈ ဢဵၼ်ႁႅင်းၶွင် ဢိတ်ႇသရေးၼၼ်ႉၼႆၶႃႈၼေႃႈ လႆႈမႃးၵၢဝ်ႇလၢတ်ႈဝႆႉဝႃႈၼႆၶႃႈၼေႃႈ ႁႅင်းလႄႈဝႃႈ လႆႈတႅမ်ႈ မၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်း လၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၵႃးၵၢပ်ႇလဵၵ်းၼႆၶႃႈၼေႃႈ ၼပ်ႉႁူဝ်ႁဵင်မၼ်းၼႆၶႃႈၼေႃႈ ပိူဝ်ႈတႃႇတေတေႃႉယၢႆႉၵႂႃႇ ယၢႆႉၵႂႃႇထႅင်ႈတီႈၼိုင်ႈၼႆၶႃႈ တီႈပိူဝ်ႈတႃႇတေၵႂႃႇတႅမ်ႈႁပ်ႉမိုဝ်း ဢၼ်ဢီႇရၢၼ်းၼၼ်ႉၼႆၶႃႈၼေႃႈ။ ၵေႃႈ လႆႈဝႃႈပဵၼ်ဢၼ် ပိူၼ်ႈႁွင်ႉဝႃႈ လႆႈဝႃႈပဵၼ်ဢၼ်ယုၵ်ႉမိုဝ်း ဢဵၼ်ႁႅင်းဢၼ်ယႂ်ႇမၼ်းၼႆၶႃႈၼႃႇ ဢၼ်တႅမ်ႈၽွမ်ႉဝႆႉ ႁၼ်တေႃႇမိူဝ်ႈလဵဝ်ၵႂႃႇၼႆႉၼႆၶႃႈၼေႃႈ။ ဢၼ်ၼႆႉၼႆၶႃႈ လႆႈမႃးလၢတ်ႈလႄႈ ၶၢဝ်ႇငၢဝ်းတေႃႇတႆႇ ႁႂ်ႈပီႈၼွင်ႉၶဝ် လႆႈထွမ်ႇလႆႈငိၼ်းၼႆၶႃႈ။ တွၼ်ႈတႃႇၶၢဝ်ႇ ၼႂ်းတၢင်ႇမိူင်းၼႆၶႃႈၼေႃႈ ဢၼ်ပဵၼ်ပၢင်တိုၵ်းပၢင်ယိုဝ်းၵၼ်ယူႇ ဢၼ်လႆႈတႅမ်ႈဝႆႉၼႆၶႃႈ တႅမ်ႈမၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်းၼေႃႈ ဢိတ်ႇသရေးၼၼ်ႉ လႆႈတႅမ်ႈဝႆႉၶႅမ်ႉၼႃႇယဝ်ႉၼႆၶႃႈ ၶႅမ်ႉလႅပ်ႈလီၼႃႇယဝ်ႉၼႆၶႃႈ ပိူဝ်ႈတႃႇတေၵႂႃႇၸွႆႈတၢင်းဢမေႇရိၵၢၼ်ႇလႄႈ သွင် ဢဵၼ်ႁႅင်းလူင်ၼႆႉ တႃႇတေႁႂ်ႈဢီႇရၢၼ်းၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ လႆႈယၢႆႉၵႂႃႇယႃႇယဝ်ႉၼႆ ၵမ်းၼႆႉ ဢၼ်ပဵၼ်မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်း ဢၼ်ဢိတ်ႇသရေး ဢၼ်ပဵၼ်လႆႈမႃးတီႈမိူင်းဢမေႇရိၵၢၼ်ႇၼႆႉ လႆႈၸွႆႈမႃးၼၼ်ႉၼႆၵေႃႈ ၵမ်းၼႆႉ ပိူဝ်ႈတႃႇတေလႆႈႁပ်ႉ ႁၢင်ႈပဵၼ်ႁၢင်ႈၵေႃႈ ၾႆးၶဵဝ်ၼႆၶႃႈၼေႃႈ။ ၾႆးၶဵဝ်ၵေႃႈ ပူပ်းမိုဝ်းၼႆၶႃႈ။ ပေႃးဝႃႈ ဢမေႇရိၵၢၼ်ႇ ပူပ်းမိုဝ်းပပ်ႉၼႆၵေႃႈ ဢိတ်ႇသရေးၼႆႉ ၽွမ်ႉတေလူင်းမိုဝ်းၵမ်းလဵဝ်ၼႆၵေႃႈ တိုၵ်း တေလေႃႇတိုၵ်းၵမ်းလဵဝ် မွၵ်ႈၼႆႉၼႆၶႃႈၼေႃႈ။ ၶၢဝ်ႇႁူဝ်ၼႆႉၶႃႈ တီႈႁဝ်းလႆႈဢဝ်မႃးၵေႃႈ ပဵၼ်ၶၢဝ်ႇ ၾဵၵ်ႉၼိဝ်းၼႆၶႃႈၼေႃႈ။ ပဵၼ်ၶၢဝ်ႇမႂ်ႇမႂ်ႇၼႆၶႃႈ။ ပဵၼ်ၶၢဝ်ႇၼွၵ်ႈဝၢၼ်ႈ ၶၢဝ်ႇဢၼ်တၢင်းမိူင်းဢိတ်ႇသရေးၼႆႉ ႁူဝ်ၶေႃႈၶၢဝ်ႇၼႆႉၵေႃႈ ပဵၼ်ႁူဝ်ၶေႃႈၶၢဝ်ႇ တီႈဝႃႈ ဢိတ်ႇသရေးလႆႈ တဵမ်ဝႆႉၵူႈၸိူဝ်ႉၵူႈမဵဝ်းၼႃႇၶႃႈၼေႃႈ။ တဵမ်တႃႇတေယိုဝ်းတႃႇတေၵႂႃႇလေႃႇတိုၵ်းၼၼ်ႉၼႃႇၶႃႈၼေႃႈ။ လႄႈမီးတင်းဢမေႇရိၵႃႇၼႆႉ ပဵၼ်ဢဵၼ်ႁႅင်းထႅင်ႈႁႅင်းၼိုင်ႈၵေႃႈၸွႆႈမႃးၼႃႇၶႃႈ။ ၼၼ်ႉၵေႃႈ ဢမေႇရိၵႃႇၼႆႉ လႆႈၵႂႃႇတူၵ်းလူင်းၵၼ်တင်းဢီႇရၢၼ်းၼႆႉ ဢမ်ႇႁူႉဝႃႈတေလႆႈဢမ်ႇလႆႈၼႃႇၶႃႈ။ တေပဵၼ်ၸိူင်ႉႁိုဝ်ၼႆၵေႃႈ ပႆႇလၢမ်းလႆႈၼႃႇၶႃႈၼေႃႈ။ ဢိၵ်ႇၵေႃႈ ဢိတ်ႇသရေးၼႆႉၵေႃႈ လႆႈမီးၵၢၼ်တဵမ်မိုဝ်း တဵမ်ႁပ်ႉမိုဝ်းဝႆႉၵွၼ်ႇၼႃႇၶႃႈၼေႃႈ။ ပေႃးဝႃႈ ဢီႇရၢၼ်းလႄႈ ဢမေႇရိၵႃႇၼႆႉ တူၵ်းလူင်းၵၼ်လႆႈၼႆ တေလႆႈပဵၼ်ပၢင်တိုၵ်းၵၼ်ၵႂႃႇတၢင်းၼႃႈၼၼ်ႉၼႆၵေႃႈ ဢိတ်ႇသရေးၼႆႉ တေႁူမ်ႈမိုဝ်းတင်းဢမေႇရိၵႃႇၼႆၵေႃႈ တေၸႂ်ႉဢဵၼ်ႁႅင်းလူင် တေၶဝ်ႈလေႃႇတိုၵ်းၸွႆႈၵၼ်ၼႃႇၶႃႈၼေႃႈ။ ႁူဝ်ၶေႃႈၶၢဝ်ႇၼႆႉ ၶႃႈၵေႃႈလႆႈမႃးတီႈ ၾဵတ်ႉၼိဝ်းၼႃႇၶႃႈၼေႃႈ။ ၵေႃႈၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈၵေႃႈလႆႈမႃးတေႃႇတႆႇ ၶႆႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ဢၼ်ပဵၼ်ပီႈၼွင်ႉၸၢဝ်းၶိူဝ်းတႆး ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၽူႈလႂ်ဢၼ်သူင်ဝႃႇသၼႃႇ ၵၢၼ်လႆႈထွမ်ႇၶၢဝ်ႇထွမ်ႇငၢဝ်းၼႆႉ ဢၼ်တိတ်းတၢမ်းၶၢဝ်ႇဝႆႉၼႆႉၵေႃႈ ၽၢၵ်ႇၶဝ်ႈမႃးပဵၼ်ဢဵၼ်ပဵၼ်ႁႅင်း ပဵၼ်ႁႅင်းဢူၵ်းႁႅင်းၸႂ်ၶႃႈ ၼႂ်းၶွင်ႇတႆး ၼႂ်းၸၢႆးဝၼ်းၼၼ်ႉၵေႃႈ ၶၢဝ်ႇငၢဝ်းၶိုၵ်ႉတွၼ်းၵူႈလွင်ႈၼႃႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တီႈၶဝ်ႈမႃးပၼ်ႁႅင်းလႄႈ ယွၼ်းႁႂ်ႈယူႇလီၵိၼ်ဝၢၼ် တူဝ်ၸႂ်သွင်ပိူင်ၵတ်းယဵၼ်ၼႃႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ မီးၶၢဝ်ႇငၢဝ်း ၶိုၵ်ႉတွၼ်းၸိူင်ႉႁိုဝ်ထႅင်ႈၼႆ ၶၢဝ်ႇတၢင်းၼႃႈၼၼ်ႉၼႃႇ ၼႂ်းၵၢၼ်ဝၢၼ်ႈၵၢၼ်မိူင်း တၢင်ႇဝၢၼ်ႈတၢင်ႇမိူင်း ဢၼ်လႆႈမႃးတိုၵ်းမႃးယိုဝ်းၵၼ်ၼၼ်ႉၼႃႇ မီးၸိူင်ႉႁိုဝ်ၼႆ ၶႃႈၵေႃႈတေလႆႈမႃးဢပ်ႉလူတ်ႉသႂ်ႇၶလိပ်ႉပဵၼ်ဝီႇတီႇဢူဝ်ႇၼႃႇၶႃႈ ၵေႃႈတေလႆႈ လၢတ်ႈပၼ်ပိၼ်ႇပၼ်ၵႂၢမ်းတႆးၼႃႇၶႃႈ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းတႆးၶဝ် ၵူႈၵူၼ်းၽူႈလႂ် ဢၼ်တိတ်းတၢမ်းၶၢဝ်ႇငၢဝ်းၼၼ်ႉၼႃႇၵေႃႈ ပေႃးတေလႆႈၶဝ်ႈၸႂ်ပွင်ႇၸႂ် ၼိူဝ်လွင်ႈၶၢဝ်ႇလွင်ႈငၢဝ်း လွင်ႈၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်တိုၵ်းၵၢၼ်ယိုဝ်းၵၼ် ၼႂ်းမိူင်းဢိတ်ႇသရေးလႄႈ မိူင်းဢမေႇရိၵႃႇၼႆႉၵေႃႈ မိူင်းဢီႇရၢၼ်း သၢမ်မိူင်းၼႆႉၵေႃႈ ပဵၼ်မိူင်းတီႈယႂ်ႇလႄႈ တီႈတိုၵ်းတီႈယိုဝ်းၵၼ်ၼၼ်ႉၼႃႇၵေႃႈ လႆႈတဵမ်ၽွမ်ႉ မၢၵ်ႇမိုဝ်းၸိုၼ်းယၢမ်း ၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ႁႅင်းဢၼ်ယႂ်ႇၼႆႉၼႃႇၶႃႈၼေႃႈ။ ယဝ်ႉၵေႃႈ ပဵၼ်ဢဵၼ်ႁႅင်းယႂ်ႇလူင်မၼ်းၵမ်းလဵဝ် ဢၼ်တႃႇတေၶိုၼ်ႈတေႃႇတိုၵ်းတင်းဢီႇရၢၼ်းၼၼ်ႉၼႃႇၶႃႈၼေႃႈ။ ၶႃႈၵေႃႈလႆႈဢဝ်ၶၢဝ်ႇႁူဝ်ၼႆႉမႃးသေ လႄႈမႃးတေႃႇတႆႇၶႃႈလႃႈၼႆႉ ပေႃႈမႄႈပီႈၼွင်ႉႁဝ်းၶဝ်ၵူၼ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ႁႅင်းၶႃႈ ၼႂ်းၶွင်ႇၶၢဝ်ႇတႆးၵူႈလွင်ႈၼႃႇၶႃႈ ၶၢဝ်ႇၶိုၵ်ႉတွၼ်းၼႃႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼႃႇ မႂ်ႇသုင်ၶႃႈ။